ဢွၵ်ႇလမ်ႇၼမ်ႉ တူၺ်းတၢင်းႁၢင်ႈလီတႂ်ႈပၢင်ႇလၢႆႇ တီႈၵုၼ်ၵေႃႇထလု ၸိုင်ႈထႆး ၵႂႃႇတူၺ်းၸွမ်းၵၼ်ဝႃႈ မၼ်းမီးလွင်ႈလၢၵ်ႇလၢႆးဢီႈသင်။ တီႈၼႆႈၶႃႈ တေမႃးပဵၼ်ပွၵ်ႈၵမ်းသွင်ယဝ်ႉၶႃႈ။ လုၵ်ႉတီႈလိုဝ်ႈသေဢွၵ်ႇၵႂႃႇ ၽူၼ်တူၵ်းၵၢင်ၼႂ်ၶႅပ်ႉၶႅပ်ႉ တီႈလိုဝ်ႈႁဝ်းၶႃႈ တေၸပ်းပၢင်ႇလၢႆႇၵမ်းလဵဝ်။ ၵူၺ်းၵႃႈ ဢၼ်တေၵႂႃႇလမ်ႇၼမ်ႉၼၼ်ႉ ဢမ်ႇၸႂ်ႈတီႈၼႆႈ တေလႆႈၶီႇလူတ်ႉႁႂ်ႈၵေႃႈ ၶိုၼ်းၵႂႃႇထႅင်ႈ။ ၼွင်ႉၶမ်းၶွင်တႄႉ ဢဝ်တီႈၼင်ႈဝႆႉငႅၼ်ႇသႂ်ႇႁႄႉၼႆ။ လုၵ်ႉဢဝ်တီႈၼႆႈၵႂႃႇၵေႃႈ ၶႂ်ႈၵႆဝႆႉၵၼ်ၼႃႇ။ ၵႂႃႇႁႃပႃ။ ႁႃး။ ၵႂႃႇႁႃပႃ။ ၵႂႃႇႁႃပႃ။ လမ်ႇၼမ်ႉ တူၺ်း လမ်ႇမူတ်းၼႄႇ။ ၵႂႃႇႁႃပႃႁႃႉ။ တူၺ်းႁွႆ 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 မႄႈလဵဝ်ၵူၺ်း။ ဢၼ်ၼၼ်ႉလႄႈ ၼၼ်ႉလႄႈၶႃႈ တူၺ်းႁွႆ။ ႁၢမ်ႈတူၺ်းပႃ တူၺ်းႁွႆ မႄႈလဵဝ်ၵူၺ်း။ ႁပ်ႉတွၼ်ႈပၼ်ၵမ်းလဵဝ်ၼႆႉ တေၵႂႃႇၶိုၼ်ႈႁိူဝ်း တႃႇၵႂႃႇၸူးၵုၼ်ယဝ်ႉၶႃႈ။ ဢၼ်ႁၼ်ယူႇၼႆႉ တေပဵၼ်ႁိူဝ်းဢၼ်ႁဝ်းၶႃႈတေၶီႇ။ ဢၼ်ၼႆႉသမ်ႉပဵၼ်ႁိူဝ်းဢၼ်ပိူၼ်ႈႁႃပႃမိုၵ်းၶႃႈၼႃႇ။ တေမီးမၢၵ်ႇၾႆးႁွႆႈဝႆႉသေ ပေႃးဝႃႈတႆႈၾႆးဝႆႉၵွၼ်ႇ ပႃမိုၵ်းၸင်ႇၵွႆႈမႃးၸူးၶဝ်။ ၶဝ်တေၵႂႃႇႁႃၵၢင်ၶမ်ႈ ႁဝ်းမႃးပဵၼ်တၢမ်းၶမ်ႈယဝ်ႉ။ ၶဝ်လၢတ်ႈဝႃႈႁႂ်ႈၸဵဝ်းဢွၵ်ႇႁိူဝ်း တၢမ်းၶမ်ႈၼမ်ႉပၢင်ႇလၢႆႇယုပ်ႈလႄႈ ၵမ်းမႃးႁိူဝ်းတေဢွၵ်ႇယၢပ်ႇ။ ၸိူဝ်းႁဝ်းၶႃႈၵေႃႈ ဢူဝ်းႁူဝ်း ႁၢင်ႈႁႅၼ်းတူဝ်ၽွမ်ႉ ၼႆတႄႉ ပီႈၼွင်ႉတႆးမူႇၸေႊ ၵဝ်လူၼ်ႉၵူၼ်းလဝ်ႈ ဢၼ်ၼႆႉသမ်ႉပဵၼ်ႁဝ်း တူဝ်တၼ်းတွၼ်ႈတႃႇတေလူင်းလမ်ၼမ်ႉယဝ်ႉ။ မႃးၼွင်ႉ ဢေႃႈ ယူႇၼႆႉၼႆႉ မႃး မႃးတူၺ်းၼႆႉပီႈ။ ဢၢဝ်ႈ ႁဵတ်းသင်မၼ်းပဵၼ်လမ် ဢမ်ႇပဵၼ်ဢၼ်ၶွင်ၶႃႈ။ ဢဝ် ဢၼ်တင်းၵူၼ်းၼႃႇႁႃႉ။ ဝႃႈမၼ်းၼႆႉ ၵူၼ်းႁဝ်းၽူႈ ၵူၼ်းၽူႈ ၸႂ်ႈ လႄႈၼႃႇ ၵူၼ်းၼေႃႈ ၼႃႇ ဢဝ်မႃးတႆႈငၢမ်းၶႃႈ။ ယဝ်ႉတူဝ်ႈ လၵ်းဢၼ်ႁၼ်ၼႆႉ တေပဵၼ်တွၼ်ႈတႃႇပၼ်ၾၢင်ႉႁိူဝ်းလူင်။ ပေႃးၶဝ်ႁၼ်ၾႆးဢၼ်ၼႆႉၼႆ ၶဝ်တေလႆႈႁူႉဝႃႈ မၼ်းၸမ်ၾင်ႇၼႃႇယဝ်ႉ။ ႁိူဝ်းလူင်ၼႆႉ ယွၼ်ႉပိူဝ်ႈဝႃႈ မၼ်းၸၢင်ႈငွၵ်းၵမ်းလဵဝ် ၸင်ႇယၢမ်ႈတူၺ်းၸိူင်းတၢင်ႇတႄႉၼႅတ်ႉၶႃႈႁိုဝ် ဢၼ်ၶဝ်ၵႂႃႇၽႃႇသႂ်ႇ တုမ်ႇၼမ်ႉၶႅင် ႁႂ်ႈၵေႃႈႁဵတ်းႁႂ်ႈႁိူဝ်းၶဝ်ၸူမ်တင်းႁိူဝ်း။ ႁဵတ်းၵၢၼ်သင်ၵေႃႈ မၼ်းတိုၼ်းဢမ်ႇငၢႆႈ။ မႃးပွၵ်ႈၼႆႉတႄႉ လႅတ်ႇဢမ်ႇမႆႈသေဢိတ်း လူမ်းလီၽိဝ်ႉၽိဝ်ႉ မီးၽယႃးမႆႉလႄႇယဝ်ႉၽွင်ႈတီႈၼႆႈ။ ႁႄႇလူဝ်ႇ တၢင်းလင် တၢင်းလင်မီးႁိူဝ်း။ ဢူဝ်း မႃးတၢင်းၼႆႈ မႃးတၢင်းၼႆႈ ၸုမ်းႁဝ်း ဢူဝ်း ၸုမ်းႁဝ်း။ ဝၢႆး တေလႆႈလူင်းလမ်ပႃၶႃႈ။ ဢႃႈ လူင်းလမ်ပႃ ၸုမ်းၼႆႉ မၼ်းပဵၼ်ၶေႃထလုၼ်ႉၼႆႉ ႁွင်ႉၸွမ်းၵၼ်ၼႆႉၼႃႇ။ ၸႂ်ႈၶႃႈ။ ၵတ်းယဵၼ်ၸႂ်လီၼႃႇၶႃႈ။ ႁၢင်ႈၵေႃႈႁၢင်ႈလီထူၼ်ႈ။ မိူဝ်ႈႁဝ်းပႆႇလူင်း ပိူၼ်ႈၵေႃႈတေလၢတ်ႈဝႃႈ ႁဝ်းတေလႆႈႁဵတ်းၸိူင်ႉႁိုဝ်သင်သင်လၢႆလၢႆ။ ႁိူဝ်းၸုမ်းၶႃႈၶဝ်မႃးယူႇသၢမ်လမ်းၶႃႈယဝ်ႉၼႆႉ။ ဢႅၼ်ႇလႄႈ ၸွမ်ပိဝ်တႆးႁဝ်း ႁၢင်ႈလီၼႃႇၼႃႇ။ ၵႂႃႇႁၢင်ႈႁႅၼ်းတူဝ်ထႃႈတၢင်းတႂ်ႈ လူင်းတႄႉၵေႃႈမႃးတႄႉ။ မွတ်ႇႁူဝ်ၸႂ် ပႆယူႇထူၺ်ႈ။ ဢၼ်ႁဝ်းၶႃႈမႃးလမ်ၼႆႉ တေဢမ်ႇပႃးဢုမ်ထူၺ်ႈၸႂ် ဢွၵ်ႉသီႇၸဵၼ်ႇ။ ႁၼ်လႄႈ လႄႈ လႄႈ ႁၼ် ႁၼ်ပႃ ႁၼ်ပႃ ယဝ်ႉၵေႃႈ ႁၼ်ႁွႆ ႁၼ်ပူ ႁၼ်ႁွႆ ႁၼ်ပႃတူဝ်ယႂ်ႇယႂ်ႇဝႃႈ။ ပႃတူဝ်ယႂ်ႇယႂ်ႇ ႁၢင်ႈလီဢႃႈ။ ႁၢင်ႈလီ ၼိူဝ်တႆးၼႆႉ လိူင်လိူင်လႅင်လႅင်ၵေႃႈမီး ၶၢဝ်ၶၢဝ်ၽိူၵ်ႇၽိူၵ်ႇၵေႃႈမီး။ ဢူၺ်း ယႃႇပေ ဢၼ်ၼွႆႉလႃႈ ၽိုၼ်ႉၽိုၼ်ႉၵေႃႈမီး။ ယႃႇပေႁတ်းၸႃႉ ႁႃႉ။ ဢူဝ်ႇၶေႇ လႃႈမႃး။ ပီႈၶမ်းဢိင် လႆႈမုတ်းလူင်းဢႃႈ ၵမ်းလဵဝ်။ ပေႃးဝႃႈ ၵၢင်ဝၼ်းဢွၵ်ႇၼႆ တေတိူဝ်းႁၢင်ႈလီလိူဝ်သေၼႆႉၶႃႈဢေႃႈ။ ဢၼ်ၼႆႉ ႁဝ်းၶႃႈမႃးၼႆႉၼႆႉ မၼ်းတေပဵၼ်ၽၢင်ႉငိုပ်ႈဝႆႉ။ ၵွပ်ႈၼၼ်လႄႈ ပႃႇၵႃႇရင်း မၢၵ်ႇႁိၼ်ၸိူဝ်းၼႆႉ တေဢမ်ႇႁၼ်သီမၼ်း။ သိုပ်ႇလမ်ၵႂႃႇတူၺ်းထႅင်ႈ။ ပေႃးဝႃႈ ၽၢတ်ႇလႄႈ သီမၼ်းတေႁၢင်ႈလီတႄႉတႄႉ ၸိူင်ႉၼႆ။ မိူဝ်ႈႁဝ်းမႃးပွၵ်ႈၵမ်းၼိုင်ႈၼၼ်ႉၶႃႈ ၼိုင်ႈသိူဝ်ႈၶႅၼ်ပွတ်းၶႅၼ်ပႅတ်ႈ ႁႄမႃးလႄႈ ဢမ်ႇပေႃးၶႅမ်ႉ။ ပွၵ်ႈၼႆႉၶႃႈ ၵၼ်ႈၼိုင်ႈသိူဝ်ႈၶႅၼ်ယၢဝ်းယၢဝ်း ႁႄၵူၼ်ယၢဝ်းမႃး။ ဢၼ်ပဵၼ်မၢၵ်ႇႁိၼ်တၢင်းတႂ်ႈၼႆႉၼႆႉ ပေႃးႁဝ်းဢဝ်တိၼ်ႁဝ်းၵႂႃႇတိူဝ်ႉၺႃးၼႆ လွၵ်ႈငၢႆႈပႅတ်ႈၸႂ်ဢႃႈ။ မၼ်းမိူၼ်ၸိူင်ႉၶၼ်ၼမ်ႉ ႁႂ်ႈၵေႃႈၵႅမ်ႉၵႅမ်ႉၸိူင်ႉၼၼ်ၶႃႈၼႃႇ။ ႁွႆမဵၼ်ၵေႃႈ ၼမ်တၢင်းတႂ်ႈၼႆႉ ပေႃးဢဝ်တိၼ်ႁဝ်းတိူဝ်ႉၺႃး လႆႈၶႅမ်ႉၼႃႇ။ သင်လႆႈႁၼ်သီမၢၵ်ႇႁိၼ်လီလီတႄႉ ႁၢင်ႈလီတႄႉတႄႉဢႃႈ။ ဝႃႈဢမ်ႇလႅတ်ႇလႄႈ ပႃၵေႃႈဢမ်ႇပေႃးဢွၵ်ႇၵႃႈႁိုဝ်။ တႄႉတႄႉမၼ်း ပႃၼမ်မၼ်းၼမ်ယဝ်ႉ။ ၺႃးတူဝ်လဵၵ်ႉဢွၼ်ႇၵႄႈ မိူဝ်ႈၼႆႉတႄႉ ၵူၺ်းၵႃႈၵေႃႈႁၢင်ႈလီၼႃႇ။ သင်မၢၵ်ႇႁိၼ်ၸိူဝ်းၼႆႉ ဢွၵ်ႇသီႁႄၵၢင်ဝၼ်းထွင်ႇတႄႉ ဢူဝ်းႁူဝ်း ဢမ်ႇလူဝ်ႇဝႃႈ ဝႃႈတီႈၼႆႈ။ ဢၼ်ၼႆႉၵေႃႈ တေပဵၼ်ႁွႆမဵၼ်ၶႃႈ ႁွႆၼၢမ်။ မိူဝ်ႈႁဝ်းၶႃႈလမ်ၼမ်ႉၼႆႉ လူဝ်ႇလႆႈၾၢင်ႉၵႄႈၵႄႈ ပေႃးႁဝ်းၶႃႈၵႂႃႇယဵပ်ႇၺႃးတႄႉ ဢူဝ်းယူဝ်းယူဝ်း တေလႆႈႁႅမ်ဢွၵ်ႇဢဝ် ယွၼ်ႉပိူဝ်ႈမၼ်းမီးၵွင်ႈ။ ပီၵၢႆႁဝ်းမႃးၼႆႉ မၼ်းပဵၼ်ၾႃႉလႅတ်ႇႁႅင်းၼႃႇဢလႃးလႄႈ မၢၵ်ႇႁိၼ်ၸိူဝ်းၼႆႉ ႁၢင်ႈလီဝႃႈႁၢင်ႈလီ။ ပီၶမ်းဢိင်တႄႉ ၵႂႃႇႁင်းၵူၺ်းႁႄၵႂႃႇတူၺ်းတႄႉ။ မၢၵ်ႇႁိၼ်ၸိူဝ်းၼႆႉ ပေႃးဝႃႈမၼ်းမၢတ်ႇၺႃးႁဝ်းၼႆ ႁဝ်းတေလွၵ်ႈၵမ်းလဵဝ်ၶႃႈၼႃႇ။ ယဝ်ႉၵေႃႈ ယၢင်ႇၵေႃႈ မၼ်းတေၶူမ်းၶူမ်းဢဝ်ဝႃႈ မၼ်းၸႃႉၸႃႉ မိူၼ်ၸိူင်ႉၶၼ်ၼမ်ႉၶႃႈၼႃႇ။ သေလၢႆၽႃႉဢမ်ႇလႅတ်ႇ ပေႃးၽႃႉလႅတ်ႇတႄႉ ဢႃး လႄႈလႄႈလႄႈ ၶႃႈယိူင်းဢၢၼ်းမႃးၵႆဝႃႈၵႆဢၼ်ၼႆႉ တွၼ်ႈတႃႇတေမႃးထၢႆႇတၢင်းႁၢင်ႈလီမၼ်းၼႆႉ။ ၾႃႉငိုပ်ႈၵေႃႈ တေႃႈတေႁၼ်သီၵမ်ႇသီၶွင် ဢိတ်းၸႅတ်ႈဢိတ်းၸႅတ်ႈၶႃႈၼႆႉ။ ဢမ်ႇၸႂ်ႈဝႃႈၶႃႈလမ်ၶဝ်ႈလိုၵ်ႉလိုၵ်ႉၶႃႈၼႆႉၵွၼ်ႇၶႃႈၼႃႇ ၼႆႉဢဝ်ၵွင်ႈထၢႆႇလူင်းၵႂႃႇၶႃႈ။ ယွၼ်ႉၵွင်ႈထၢႆႇမၼ်းတေမီးမႆႉယၢဝ်းယၢဝ်းဝႆႉၶႃႈၼေႃႈ။ တၢင်ႇပွၵ်ႈမႃး ပေႃးမႃးထႅင်ႈပွၵ်ႈၼိုင်ႈႁႄၵေႃႈ ယၢမ်းမိူဝ်ႈၾႃႉလႅတ်ႇ ၸင်ႇၵွႆႈထၢႆႇႁႂ်ႈၼႄထႅင်ႈၶႃႈၼႃႇ မၼ်းတေႁၢင်ႈလီၼႃႇ။ ဢၼ်ၼႆႉတေပဵၼ်ၸၢႆးၵွၼ်ႇလႅင်းသီႇပေႃႉၶႃႈၼႃႇ။ မီးၽႂ်ႁူႉၸၵ်းၽွင်ႈ ၼွင်ႉၶဝ်မေႃၵႃႈပႆႇၸႂ်ႈဢႃႈ။ ဢၢႆႈၽႂ်ၵေႃႈႁႃးၼႆႉ ပႆႇလႆႈ ပႆႇမီးၵေႃႈ ပႆႇလႆႈသႂ်ႇၼၼ်ႉၼႃႇ ယူႇ။ ႁၼ်ပူ ဢဝ်ပူမၼ်း ႁၼ်ပႃ ဢိူဝ်ႈ ႁၼ်ၼႃႇၼႆႉ ႁၼ်မၢၵ်ႇႁိၼ် ယဝ်ႉၵေႃႈ ႁၼ်ၵႃးလူတ်ႉ။ ဢူဝ်ႇၶေႇ ၸဝ်ႈ ၼႆႉ ၶၢမ်ႈၶွင်လႆႈ မၼ်းသၼ်ႇယဝ်ႉယဝ်ႉမၼ်းၼႆႉ ၵေႃႈ ၵေႃႈ ၶဝ်ႈဝႆႉယဝ်ႉၼႆႉ ဢူၺ်း။ ဢၼ်ၼႆႉၵေႃႈ တေၶိုၼ်းၶၢႆႉၵႂႃႇထႅင်ႈတႃႈၼိုင်ႈၶႃႈဢေႃႈ။ တွၼ်ႈတႃႇတေတူၺ်းထႅင်ႈတႃႈၼိုင်ႈ ၾၢင်ႉငိုပ်ႈဝႆႉလႄႈ သမ်ႉပေႃးလပ်းသိင်ႇၽိတ်း လႄႈ လူဝ်ႇလူင်းထႅင်ႈတီႈ လူဝ်ႇလူင်းထႅင်ႈတီႈ ယႃႇၽိူမ်ႉၵတ်း ယႃႇၽိူမ်ႉၵတ်း လူဝ်ႇလူင်းထႅင်ႈတီႈၵွၼ်ႇ။ ႁႄႇလူဝ်ႇ သၼ်ႇ ဢေႃႈ ၼၼ်ႉၼႃႇ ၶဝ်ပေႃးၵႂႃႇသႂ်ႇၼၼ်ႉလႃႇၼႃႇ။ ႁႃႉ လႄႈ သႂ်ႇမူႇ ဢဝ် သုရိယႃႇ တႄႉ မႃးလူင်းလူင်းဝႆႉ ႁႂ်ႈမႃးဢွၵ်ႇဢေႃႈ။ ၶဝ်ဢဝ်ၵွၼ်ႇ။ ၸိူဝ်းႁဝ်းၶႃႈ ၶဝ်ၵေႃႈ ၵတ်းတူဝ် သမ်ႉပေႃးၶႅင်ၵၼ်ဝႆႉၼႆ။ ၵမ်ႈၽွင်ႈၵေႃႈ ထိုင်ဝႆႉထႃႈယဝ်ႉ။ ไม่ต้องจับเลย ถ้าจับมันก็ไม่ไหลเลย เอาอ่ะ นั่นนะ ၶဝ်ႈၸႂ်ဝႃႈ ဢူၺ်း ၵူၼ်းပႂ်ႉၶီႇသလၢႆးတိူဝ်ႇ။ ႁိူၺ်း ဢူဝ်း လႆႈဝႃႈ ဢဝ်ၸိူင်ႉၼၼ်မႃးလိုၼ်း။ ဢူဝ်ႇၶေႇ ဢီႈယဝ်ႉ ဢီႈယဝ်ႉ။ ဢူဝ်ႇၶေႇ။ ၶႃႈတၼ်းၵႅၼ်ႇယၢမ်းၼမ်ႉပၢင်ႇလၢႆႇ သွင်သၢမ်ၵမ်း ၵိူဝ်ၸဵမ်ဝႃႈၸဵမ် ဢၼ်ဢူၵ်းပေႃးၵႅၼ်ႇပႅတ်ႈ ၽယၢမ်းၵႅၼ်ႇၼမ်ႉပၢင်ႇလၢႆႇတူၺ်းၽွင်ႈ ဢလိူဝ်ၸီႉၸိမ်ႇ။ ၼိုင်ႈတိုၼ်ႈၼိုင်ႈၶဵၼ်းႁၼ်လီ ထႆးၶဝ်ႁွင်ႉဝႃႈ ပႃႇၵႃႇရၢင်း ၽၢႆႇတႆးႁဝ်းတေလႆႈဝႃႈႁိုဝ်ၼႆ။ မိူၼ်မၼ်းလုတ်ႇမိုဝ်းၶဝ်ဝႆႉၼႃႇ ပဵၼ်တီႈၶဝ်ဝူၼ်ႉဢဝ်ႁင်းၵူၺ်းႁႃႉၵေႃႈဢမ်ႇႁူႉဢႃႈ။ တေပဵၼ်တုမ်ႇပဵၼ်တွမ်ႇမၼ်းၸိူင်ႉၼႆၶႃႈၼႃႇ ႁၢင်ႈလီၼႃႇ ႁၢင်ႈမိူၼ်တူၼ်ႈယိူဝ်ႈၵေႃႈလူဝ်ႇလူဝ်ႇ ႁၢင်ႈမိူၼ်ဢီႈသင်ၵေႃႈလူဝ်ႇလူဝ်ႇဝႆႉၶႃႈဢေႃႈ။ မၢၵ်ႇႁိၼ်ၵွၼ်ႈၼႆႉ ၵွၼ်ႈလူင်မၼ်းယႂ်ႇဝႃႈယႂ်ႇဢေႃႈၶႃႈဝႃႈ။ ပေႃးၾႃႉလႅတ်ႇၼိုင်ႈၶဵၼ်း တေသီမၼ်းႁၢင်ႈလီႁႅင်းၼႃႇ။ ၼိူဝ်ႁိူဝ်းၶဝ်ၵေႃႈ တေမီးဝႆႉပၼ်ၼမ်ႉၸၢင် မႃးဢၢပ်ႇၼမ်ႉလၢႆႈၶူဝ်းယဝ်ႉတူဝ်ႈ။ တေၶိုၼ်းပွၵ်ႈမိူဝ်းတီႈလိုဝ်ႈၶႃႈ။ ဢၼ်ၼႆႉၵေႃႈ တေပဵၼ်ၶိူင်ႈၸၢၵ်ႈဢၼ်ႁေႃႈႁိူဝ်း ၵူၼ်းၵမ်ႈၽွင်ႈတႄႉ သုတ်းလပ်းသုတ်းၼွၼ်းသေၵေႃႈ မိူဝ်းယဝ်ႉၼႆ။ ၼမ်ႉတိုၼ်ႈ ၼႆႉၵေႃႈ ၸၢင်ႈၵေႃႈဢဝ်ဢႃႈ။ ထိုင်ၵၢင်ၶမ်ႈမႃးၵေႃႈ ပၢင်ၵိၼ်ၶဝ်ႈႁူမ်ႈမူႇၶႃႈ။ ၶႂ်ႈသႂ်ႇၸိူင်ႉႁိုဝ်ၵေႃႈ သႂ်ႇသတၢႆႇၸဝ်ႈၵဝ်ႇ။ ၵမ်ႈၽွင်ႈၵေႃႈ တေၼုင်ႈသိူဝ်ႈၶူဝ်း ၾိင်ႈထုင်းၽႂ် ၾိင်ႈထုင်းမၼ်းၶႃႈ။ ၸဝ်ႈၶွင်ႁူင်းၵၢၼ်ႁဝ်းၵေႃႈ မႃးႁွင်ႉၵႂၢမ်းႁႂ်ႈၵေႃႈ မူၼ်ႈၸႂ်ပၼ်ပႃးၽွင်ႈၶႃႈဝႃႈၼႆ။ ႁႃး ပီႈၶမ်းဢိင်ၵေႃႈ ၶိုၼ်ႈသၵ်ႉႁႂ်ႈလၢႆးၼိုင်ႈ။ တႄႉတႄႉၵေႃႈ တေမီးလၢႆလၢႆၶိူဝ်း ဢၼ်ၶိုၼ်ႈႁွင်ႉၵႂၢမ်းၶႃႈၼေႃႈ။ ၶႃႈတင်ႈၸႂ်ႁၢင်ႈဝႃႈ ဢၼ်ႁၢင်ႈႁဝ်းၵူၺ်း။ ၵၢင်ၶမ်ႈမႃးၵေႃႈ ၶိုၼ်းမႃးယွၵ်ႇၵၼ် ၸႄႈၼမ်ႉပၢင်ႇလၢႆႇ။ ၵူၼ်းယုၵ်ႉႁၢမ်ႈတူဝ်လဵၵ်ႉ ဢၼ်ၶဝ်ယုၵ်ႉၵႂႃႇႁၢမ်ႈတူဝ်ယႂ်ႇ ဢမ်ႇတၼ်းထိုင်တီႈ ယႃႇတူၵ်းပႅတ်ႈ။ ဢၼ်ၽူႈယိင်းမီးၽူဝ်တႄႉၵေႃႈ ႁႂ်ႈၽူဝ်ၶဝ်ႁွပ်ႇၵႂႃႇလႆႈၶႃႈ ဝႃႈၼၼ်။ ၸိူဝ်းတီႈဢၼ်ၸုမ်ႇမီးၽူဝ်ၼႆႉၼႆႉဢႃႈ။ ၸိူဝ်းပဵၼ်ၵူၼ်းလွတ်ႈလႅဝ်းၼႆႉ ၵႃႈလႆႈၵႂႃႇလူင်းႁင်းၵူၺ်းၶႃႈ ဝႃႈၼၼ်။ ၵႂႃႇလႄႇမႃးတင်းဝၼ်းလႄႈ ၼႆႉတေၼွၼ်းၵေႃႈ ၶိုၼ်းမႃးၵိၼ်ယႃႈႁႅင်း ၼမ်ႉမၢၵ်ႇမႆႉ ပၢၵ်ႇပၢႆ 25 မဵဝ်းၶႃႈ။ ဢၼ်ၼႆႉတေဢွၵ်ႇတၢင်းဝႆႉလႄႈ ၸႂ်ႉမႃးပဵၼ်ဢၼ်ထူင်ဢဝ်ၶႃႈၼေႃႈ။ ၶႅမ်ႉၼႃႇၶႃႈ။ ပေႃးဝႃႈႁဝ်းၶႃႈယူႇႁိူၼ်းၵေႃႈ ၸႂ်ႉတိုဝ်းဢၼ်ပဵၼ်တိင်ႇဢဝ်၊ ပေႃးႁဝ်းၶႃႈတေဢွၵ်ႇတၢင်းၵေႃႈ ၸႂ်ႉဢၼ်ပဵၼ်ထူင်ဢဝ် ႁဝ်းၶႃႈပႃးၵႂႃႇငၢႆႈ လူၺ်ႈတီႈမၼ်းဢမ်ႇႁႄႉၶႃႈၼေႃႈ။ မိူဝ်ႈၼႆႉၶႃႈၵေႃႈ တေၵိၼ်ယူႇသွင်ထူင်ၶႃႈ။ ၼွၼ်းဢမ်ႇဢိမ်ႇဝႃႈၸိူင်ႉၼႆ ႁဝ်းၶႃႈၸႂ်ႉၵၢၼ်ၵႅမ်ႇ ႁႂ်ႈၵေႃႈႁဵတ်းၵၢၼ်ၼၵ်းဝႃႈၸိူင်ႉၼႆ သင်ႁႃႉၼႆ ၸိုင်မၼ်းၶႅမ်ႉၼႃႇၶႃႈၼႄႈ။ ၵိၼ်လႆႈၸဵမ်ၵူၼ်းၼုမ်ႇၵူၼ်းထဝ်ႈ 3700 သႅၼ်းၶႃႈၼေႃႈ။ ၼႂ်းၼိုင်ႈထူင်ၼႆႉ တေမီးယူႇ 15 ml ၶႃႈ။ ပေႃးဝႃႈပဵၼ်တဝ်ႈမၼ်းတႄႉၵေႃႈ ၶုၼ်မေႃတေႁဵတ်းၵွၵ်းမၼ်းမႃးပၼ်ၵမ်းသိုဝ်ႈၶႃႈၼေႃႈ။ ၸႂ်ႉၵၢၼ်ၼၵ်းတေႃႇတူဝ်ၶိင်းယဝ်ႉ ယႃႇပေၶိုၼ်းလိုမ်းလုမ်းလၢတ်ႈ တူၺ်းထိုင်ပၢႆးယူႇလီၶႃႈ။ ဢၼ်ၶႃႈၶၢႆဝႆႉ ၶူဝ်းမဵဝ်းပွင်း 80 ပၢႆၼႆႉ တေပဵၼ် မိၵ်ႉ ပရႅၼ်း ၶုၼ်မေႃ သိတ်ႉထဝီႇ ၵဵတ်ႉၶျဝၼၼ်ႇ မၼ်းၸၢႆးပဵၼ်မေႃယႃ ဢၼ်လႆႈၸုမ်ႈၶူးပႃႇရၵူႇ ၽၢႆႇပၢႆးမေႃယႃလႄႈ ယုမ်ႇယမ်တမ်းၸႂ်လႆႈ 100 တဵမ်ၶႃႈ။ ယဝ်ႉၵေႃႈ တေဢဝ်တူဝ်တႅၼ်း တီႈၼႂ်းမိူင်းတႆး မိူင်းထႆး ဝႆႉပၼ်ၼႂ်းၶွမ်ႇမႅၼ်ႉၶႃႈ။